ယၢၵ်ႈၵူၼ်းၼႃႈၽၢၼ် ႁဵတ်းသႂ်ႇၵိၼ်ႁႂ်ႈလေႃးၵၢၼ်ၶႃႈဢေႃႈၶႃႈ။ ပီႈၼၢင်းၼႆႉၶဝ်ပဵၼ် လုၵ်ႈမေးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ်လွၼ်ႉမႃး သမ်ႉၵႃႈပီႈၸၢႆးၽၢၼ် ငိုၼ်းတွင်ႉထွမ်ႇပျေႃႇပျေႃႇ ဢဝ်ၶေႃႈၵႂၢမ်းမႃးၵၼ်လႄႈပီႈဢိူၺ်း။ ယိင်းၼွင်ႉၼႆႉၵေႃႈ ယိၼ်းၼႃႇသတၢင်း တွၼ်ႈမိူင်းသိုၵ်းၶမ်းၼႆႉ ၼွင်ႉၶွင်ဝႃႈ မိူင်းသိုၵ်းၶမ်းၼႆႉ မီးထႅင်ႈသႅင်လုၵ်ႈသူၺ်ႇ ၽေႃႇလီတူၺ်းၼႆႉ ဢေႃႈလီဢႃႈတူၺ်း။ ပီႈၼွင်ႉၵေႃႈ ယိၼ်းၶၢဝ်ႇ လဝ်ႈလင်သတၢင်းတႄႉတႄႉၶႃႈ ယိၼ်းပျေႃႇတႄႉၼင်ႇဝႃႈ မိူင်းသိုၵ်းၶမ်းဢွၼ်ႇၵူၼ်းၶတ်းၵႂၢင်ႈဢႃႈၼေႃႈ။ သၢႆပီႈၸဝ်ႈ ယၢမ်းမိူဝ်ႈယိင်းၼွင်ႉၽႅဝ်ႁၼ်မႃးတီႈမိူင်းသိုၵ်းၶမ်းၼႆႉ ႁႃၵူၼ်းႁၵ်ႉပႅင်းလိၵ်ႈၼၢင်း တေႃႇႁႃမႃးပႃႇလႃႇပႃႇ ၼေႃႇမဝ်မီးၵေႃႉၵူၼ်းၼႃႇလႆႈ တီႈဢေႃႈ တီႈဢေႃႈၼႆႉ သိုဝ်ႈတီႈၼွင်ႉသွင်လၢတ်ႈယဝ်ႉပီႈဢိူၺ်း။ သင်ဝႃႈၼွင်ႉပီႈဢၼ်သေႁိူၼ်းယေး ယၢၼ်သေလႃႇပေၵႄႇၸူးၵေႃႈၼေႃႈ ဢွၵ်ႇမႄႈတၢင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉသေလႄႈ ၶမ်းလူဝ်ႇသင်လႄႈၼၢင်းမႃး။ ၼႆႉၼႆႉ ၼွင်ႉပီႈၽႅဝ်ပွင် ထွင်ႇသူထၢၼ်ႁူၼႃႈၶႃႈ ၶပ်ႉၶွၼ်ႈ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူးယီႈ ၸွင်ႇယိင်းၼွင်ႉၵဝ်ပႃး။ ၽႃႈယွတ်ႈလမ်ၵေႃႈၼေႃႈ ၸမ်ၸိုင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်း တွၼ်ႈတိူင်းလၵ်းမိူင်းၼႆႉ သဵဝ်ႈသေၶျွင်ႈသေၶႃႈ ၵၢၼ်ယၢဝ်းဢၼ်သႅင်ၼွင်ၼၢင်း လွတ်ႈၽေးဢယၢၼ်တႆႈသေ ပၢမ်းမႃးၵွင်မႃးၵၢႆၼေႃႈၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢၼ်ၼွင်ႉပိူၼ်ႈၸင်းပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈႁိုဝ်ပီႈမႃးၶၢႆၼေႃႈ။ သၢႆလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈၸင်ႇၵွႆႈႁဵတ်းပဵၼ်လႅင်ၵႃႈ ႁႃဝႃႈမႅင်သႅၼ်ၽူဝ် တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ၵွင်။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈ ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမျႃႉတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢွၼ်ႇဢိူၺ်း ၼႆ ပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မၼ်းတေပၼ်ႁွမ်ပွင်ၽႃႈ မီးၼိူဝ်ၽူၺ်လမ်း သူၼႆႉမုၼ်သေၸမ်ၶမ်း ၵႄႈမီးသုင်ၼေႃႈႁၵ်ႉၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ သၢႆပီႈၼေႃႈ သူၼႃႇ ပဵၼ်လုၵ်ႈၵွၼ်းယၢၵ်ႈၵွၼ်းၼႃႇၽၢၼ် ႁဵတ်းသႂ်ႇၵိၼ်ႁႂ်ႈလေႃးၵၢၼ်ၶႃႈဢေႃႈ ၶႃႈ ပီႈၼွင်ႉၼႆႉၶဝ်ပဵၼ် လုင်းမီးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ်ၼွၼ်း သမ်ႉၵႃႈပီႈၸၢႆးၽၢၼ် ငိုၼ်းတွင်ႉထွမ်ႇပျေႃႇပျေႃႇ ဢဝ်ၶေႃႈၵႂၢမ်းမႃးၵၼ်လႄႈပီႈဢိူၺ်း။ ယိင်းၼွင်ႉၼႆႉၵေႃႈ ယိၼ်းၼႃႇသတၢင်း တွၼ်ႈမိူင်းသုၶမ်းၼႆႉ ၶွင်ဝႃႈ မိူင်းသုၶမ်းၼႆႉ မီးထႅင်ႈသႅင်လုၵ်ႈသူၺ်ႇ ၽေႃႇလီတူၺ်းၼႆႉ ဢေႃႈလီဢႃႈတူၺ်း။ ပီႈၼွင်ႉၵေႃႈ ယိၼ်းၶၢဝ်ႇ လဝ်ႈလင်သတၢင်းတႄႉတႄႉၶႃႈ ယိၼ်းပျေႃႇတႄႉၼင်ႇဝႃႈ မိူင်းသုၶမ်းဢွၼ်ႇၵူၼ်းၶတ်းၵႂၢင်ႈဢႃႈၼေႃႈ။ သၢႆပျႃႉၸဝ်ႈ ယၢမ်းမိူဝ်ႈယိင်းၼွင်ႉၽႅဝ်ႁၼ်မႃးတီႈမိူင်းသုၶမ်းၼႆႉ ႁႃၵူၼ်းႁၵ်ႉပႅင်းလိၵ်ႈၼၢင်း တေႃႇႁႃမႃးပႃႇလႃႇပႃႇ ၼေႃႇမဝ်မီးၵေႃႉၵူၼ်းၼႃႇလႆႈ တီႈဢေႃႈ တီႈဢေႃႈၼႆႉ သိုဝ်ႈတီႈၼွင်ႉၸွင်ႇလၢတ်ႈယဝ်ႉပီႈဢိူၺ်း။ မဵဝ်းတီႈၵျႃႉ ဢမ်ႇလူဝ်ႇထႃႈတိုၼ်ႇမေႃ၊ မဵဝ်းဢမ်ႇၶေႃႈ ပေႃႈမႄႈလၢတ်ႈၶႅၼ်းတိုဝ်ႉ၊ မဵဝ်းတေလုၼ်ႈ ၶဵဝ်ႈငုၼ်ႈၸဵမ်မိူဝ်ႈလဵၵ်ႉ၊ မဵဝ်းတေလီ ဢမ်ႇလူဝ်ႇၶီၸႂ်ၵွပ်ႈ၊ မဵဝ်းဢမ်ႇႁူင် ဢွၼ်ၵၼ်သုင်လွင်ႈမိူၵ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈဢေႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း ႁူင်းပွႆႇသဵင် FM တၢင်းရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ် ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃဢူဝ်း မေႃဢုပ်ႇမေႃလၢတ်ႈ ဢမ်ႇၶႂ်ႈလီၸင်းလီၸၢၼ်း ဝိၼ်ႇၵွင်ႈလင်ပႅတ်ႈ ၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်ႉတၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼူၼ်းဢိူၺ်း။ ဢေႃႈ။ ပေႃးဝၼ်းၼိုင်ႈမႃး ပီႈလႄႈၼူၼ်း လႆႈၽႃႇၸၼ်ၵၼ်ၵႂႃႇမိူင်းၵႆၼႆ ယူႇၶႄႈၼူၼ်း တေႁၵ်ႉထႅင်ႈၵေႃႉမႂ်ႇ ဢမ်ႇႁူႉၼေႃႈ။ ႁႆး။ တႄႉၼူၼ်းဢိူၺ်း၊ ပီႈၵူဝ်ၼူၼ်းလိုမ်းပီႈၵႂႃႇတႄႉဢိူဝ်ႈ။ ႁႆး ပီႈၼႆႉၵေႃႈ ၼူၼ်းလႄႈပီႈ ယၢၼ်ၵၼ်ၵႂႃႇတၢၼ်ႇႁိုဝ်ၵေႃႈ ၼူၼ်းတေႁၵ်ႉပီႈၵေႃႉလဵဝ်ယူႇတႃႇသေႇဢိူဝ်ႈ။ ၸရေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၸဵမ်ဝၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႆၵေႃႈ တေပဵၼ်ပုၼ်ႈၽွၼ်းလီၼၼ်ႉၼေႃႈ။ ယႃႇပေလႆႈလီဝူၺ်ႇ လီၸင်းလီၸၢၼ်း ဝိၼ်ႇဝၢႆႇၼႃႈ ၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပႅၵ်ႉသမ်ႉဝႃႈ ႁဝ်းၶႃႈ တူၵ်းယူႇဝၢၼ်ႈမိူင်းလႂ် ယူႇၼႂ်းၵႄႈၵၢင်ၸွမ်ၽႃႇသႃႇလႂ်ၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈမႂ်ႇမႂ်ႇၵေႃႈ လူဝ်ႇမေႃဢဝ်ၶႃႈ၊ လွင်ႈၵဝ်ႇၵဝ်ႇၵေႃႈ ယႃႇပေပႅတ်ႈ၊ ဢၼ်လႂ်ပဵၼ်တၢင်းလီတၢင်းမျၢတ်ႈ တႃႇၸိူဝ်ႉၶိူဝ်းတႆးႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈလႄႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ်ဝႆႉလႄႈ တီႈလႆႈၽတ်းလႆႈႁေႃး သႃႇထု ဢၼုမေႃးတၼႃႇ ၼႃႇမၸိုဝ်ႈသဵင် ၵူႈမိူဝ်ႈၵူႈဝၼ်း။ မိူဝ်ႈၼႆႉၵေႃႈ တေၽတ်းႁေႃးပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း ႁူင်းပွႆႇသဵင် FM ၼေႃႈ တၢင်းရေႇတီႇယူဝ်ႇ တၢင်းဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 မႂ်ႇသုင်ထိုင်ၵူႈတီႈၵူႈတၢင်း ၵူမ်ႈၵွမ်ႈၼွမ်းဝႆႈ တေႃႇၵူႈၸဝ်ႈၵူႈပႃးၶႃႈ။ တၢင်းလႅင်း ၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယၢတ်ႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ။ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉပႃးၼေႃႈ PANKAO ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉထူပ်း တၢင်းလီတၢင်းယူႇလီမၢၵ်ႈမီး တႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၵႂႃႇမိူၵ်ႈၵႂႃႇလိူင်ႇ တေဢမ်ႇလႆႈၸွမ်းၵူၼ်းမိူၵ်ႈၵူၼ်းလိူင်ႇ ၼႂ်းၵမ်ႇၽႃႇလေႃးၵႃႉ ဢမ်ႇဝႃႈပဵၼ်ၽွၼ်းလီၼႂ်းလေႃးၵုတ်ႉတရႃႉ ဢမ်ႇဝႃႈပဵၼ်ၽွၼ်းလီၼႂ်းလေႃးၵီႇယႃႉ ဢၼ်လႂ်တေလီတေၵျႃႉၵႂႃႇၼႃႈ ၸွႆႈၵၼ်ၶိုင်ပွင်ၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် တႃႇၸိူဝ်ႉၶိူဝ်းႁဝ်း ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး လႆႈယိၼ်းၵႂၢမ်းတႆးပၢၼ်ၵဝ်ႇ ဢူဝ်း ၽူႈၶႅၼ်ႇၽူႈလူင်ႉလႅၼ်ႇၼေႃႈ ၸၢႆးၽႃႉလင်လႄႈ ၼၢင်းမျႃႉတီႇ။ ၸၢႆးၽႃႉလင် ၸႃႇတိဝဵင်းပၢင်လူင်လူး၊ ၼၢင်းမျႃႉတီႇၵေႃႈ ၸႃႇတိတၢင်ႉယၢၼ်း။ ဢၼ်ၼႆႉပဵၼ်ၽူႈလိုဝ်းလင် တင်းသွင်ၵေႃႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵႂၢမ်းတႆးပၢၼ်ၵဝ်ႇ ၸႃႉၸိူဝ်းၼႆႉၶႃႈ။ တႄႇငဝ်ႈၶဝ်ႈ ပုၵ်ႈၵႂၢမ်း ပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၽူႈတႅမ်ႈၽူႈႁွင်ႉ ပေႃႈထဝ်ႈသၢႆမၢဝ်းၶႃႈ ၸူးႁၵ်ႉၼူၼ်း လႆႈထွမ်ႇမိူဝ်ႈလႂ်ၵေႃႈ မူၼ်ႈပျေႃႇတႃႇသေႇ ၼႂ်းမၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈယုမ်ႉယုမ်ႉယၢႆႉယၢႆႉ မိူၼ်ၼင်ႇမီးယႃႈလီ ယႃႈထွတ်ႈယႃႈမျၢတ်ႈ မႃးသမ်ႉပၼ်မၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး တူၵ်းဝၢၼ်ႈမိူင်းလႂ် ယူႇၼႂ်းၵႄႈၵၢင်လႂ်ၵေႃႈယဝ်ႉ လႆႈယုမ်ႉယုမ်ႉယၢႆႉယၢႆႉ ဢမ်ႇလႆႈတႅၵ်ႇ ဢမ်ႇလႆႈယၢႆႉၵၼ်ၼႆလႄႈ ယွၼ်းဢဝ်တၢင်းယူႇလီမၢၵ်ႈမီးသေလႄႈ တၢင်းမူၼ်ႈပျေႃႇ သိုပ်ႇသူင်ႇပၼ်ပီႈၼွင်ႉတႆး ၵူႈတီႈၵူႈတၢင်းဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ ၼႂ်းဝၼ်းမိူဝ်ႈၼႆႉ ႁႂ်ႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈတွင်ႈထၢမ်ၵၼ် ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၵေႃႈ ပဵၼ်လိူၼ် 3 မႂ်ႇယဝ်ႉၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတေဢဵၼ်းဢၢၼ်း ဢဝ်လုၵ်ႈလၢင်းၵႂႃႇဢၢပ်ႇ ဢၢပ်ႇပဵၼ်ၵပီႇ ဢၢပ်ႇႁဵၼ်းလိၵ်ႈႁဵၼ်းလၢႆး ဢၢပ်ႇပဵၼ်သၢင်ႇလွင်း ၸႃႉၸိူဝ်းၼႆႉၼေႃႈ။ မိူဝ်ႈၼႆႉၵေႃႈ ဢၢပ်ႇလႆႈၶႃႈ။ လွင်ႈတႃႇတီႈတေၵႂႃႇဢၢပ်ႇ ဢဝ်လုၵ်ႈလၢင်းဢၢပ်ႇႁဵၼ်းလိၵ်ႈႁဵၼ်းလၢႆးၼႆႉ ဢၢပ်ႇဝႆႉၸွမ်းၵၢၼ်ၸွမ်းၵျွင်းၼႆႉ ၸႃႉၸိူဝ်းၼႆႉ ႁႂ်ႈငိူင်ႉဝႄႈၵေႃႈ ဝၼ်းပႅတ်ႇၶႃႈ။ ၼင်ႇပၢတ်ႈၼိုင်ႈ ဝၼ်းပႅတ်ႇ၊ ၼင်ႇပၢတ်ႈသွင် ဝၼ်းၽီၵိၼ်ၵူၼ်းၶႃႈ၊ ၼင်ႇပၢတ်ႈသၢမ် ဝၼ်းမူၺ်ႉလွင်ႈပိင်ႇၺႃႇၺၢၼ်ႇ။ သၢမ်ဝၼ်းၼႆႉ ၶႅၼ်းတေႃႈႁၼ်တၢင်းဢယေးယႂ်ႇၼေႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေၶႅၼ်ႇတေလူင်ႉလႅၼ်ႇ ပိင်ႇၺႃႇၺၢၼ်ႇၶဝ်တေလႅတ်း ၶဝ်ပဵၼ်ၽူႈမီးပိင်ႇၺႃႇၺၢၼ်ႇ ၶႅၼ်ႇလူင်ႉလႅၼ်ႇယဝ်ႉ ၼင်ႇႁိုဝ်ၶဝ်တေဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶဝ်ၼၼ်ႉၼႃႇ ဢဝ်မႃးယူႇၵႂႃႇၸွမ်းၵႂႃႇ ၼႂ်းၵၢပ်ႈၼႂ်းပၢၼ်သေလႄႈ ဢမ်ႇလႆႈဢဝ်ပိင်ႇၺႃႇၺၢၼ်ႇ မႃးပေႉၵိၼ်ပေႃႈၵိၼ်မႄႈ ၵိၼ်ပီႈၵိၼ်ၼွင်ႉ မႃးပေႉၵိၼ်ၼႂ်းၸိူဝ်ႉၶိူဝ်းလဵဝ်ၵၼ်။ ဢၼ်ၼႆႉ ဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေဢဝ်လုၵ်ႈလၢင်းၵႂႃႇဢၢပ်ႇ ႁဵၼ်းလီႁဵၼ်းလၢႆးၵေႃႈ ၼင်ႇပၢတ်ႈၼိုင်ႈ ငိူင်ႉဝႄႈဝၼ်းပႅတ်ႇ၊ ၼင်ႇပၢတ်ႈသွင် ငိူင်ႉဝႄႈဝၼ်းၽီၵိၼ်ၵူၼ်း၊ ၼင်ႇပၢတ်ႈသၢမ် ငိူင်ႉဝႄႈၼႂ်းဝၼ်းမူၺ်ႉ လွင်ႈပိင်ႇၺႃႇၺၢၼ်ႇ တေလီတႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးႁဝ်းၼေႃႈ။ ပေႃးၸိူင်ႉၼင်ႇၼၼ် ၽွင်းယၢမ်းမိူဝ်ႈလဵဝ်ၵေႃႈ ၸွမ်းၵၢၼ်ၸွမ်းၵျွင်းပိူၼ်ႈၵေႃႈ ႁပ်ႉလူင်းၸရၢင်းၵၼ်ယဝ်ႉဝႃႈ တေမီးၵပီႇလၢႆၵေႃႉ ပီၼႆႉတေႁဵတ်းသၢင်ႈလွင်းလၢႆပႃး ၸၢင်ႈလွင်းလၢႆပႃး ႁဝ်းၵေႃႈၵႂႃႇလူင်းၸရၢင်းမၼ်းဝႆႉ။ ၵူၺ်းၼႃႇဝႃႈ လူင်းဝႆႉတီႈလႂ် ႁႂ်ႈႁဵတ်းတီႈၼၼ်ႈ။ ဢွၼ်တၢင်းတီႈတေဢၢပ်ႈတေလူင်းၸရၢင်းၵေႃႈ ၶႅၼ်းတေႃႈ ၸႅတ်ႈၸေးႁႂ်ႈတူၺ်းႁႂ်ႈလီလီ။ လုၵ်ႈႁဝ်းႁဵတ်းသၢင်ႈလွင်း ႁဵတ်းၸဝ်ႈသၢင်ႈ တေလႆႈႁၢင်ႈလူင်းၵျွင်းမႃး တေလႆႈတၢင်းမိူၵ်ႈတၢင်းလိူင်ႈလူင်းမႃးၼႄႇ၊ ဢမ်ႇၼၼ် တေၵႂႃႇယူႇလၢႆၵိၼ်လူင်တီႈၵျွင်းလၢႆၼႄႇ၊ ၵႂႃႇသူႇယႃႈၵိၼ်လဝ်ႈယူႇလၢႆၼႄႇ၊ ၵႂႃႇလဵၼ်ႈၵဵမ်းယူႇတင်းဝၼ်း လဵၼ်ႈၽူင်းလဵၼ်ႈၶွမ်ႇပိဝ်ႇတႃႇယူႇတင်းဝၼ်းၼႄႇ၊ ဢမ်ႇၼၼ် လုၵ်ႈလၢင်းႁဝ်း တေလႆႈၽြႃးတြႃးသင်ႇၶႃႇ တေလႆႈတၢင်းသဵတ်ႈၸႃႇ ပေႃႇမႃးၼႂ်းၵႄႈၵၢင်ၸႂ် ပွင်ႇၸႂ်တၢင်းပဵၼ်ၵူၼ်းၼႄႇ။ ဢၼ်ၼႆႉ ႁဝ်းၵေႃႈပဵၼ်ပေႃႈပဵၼ်မႄႈၼေႃႈ ပီႈၼွင်ႉႁဝ်းၶႃႈ၊ ဢမ်ႇလႆႈသဵမ်ႇလႆႈၼႄၶႃႈ ပီႈၼွင်ႉႁဝ်းၶႃႈ။ ၼႂ်းမိူင်းၶူင်းၵၢင်ၶႃႈ မီးၵၢင်ၶိုၼ်းၵေႃႈ တေလႆႈမီးၵၢင်ဝၼ်းၶႃႈ၊ မီးလိူၼ်ၵေႃႈ တေလႆႈမီးလႅတ်ႇၶႃႈ။ ပေႃးၸိူင်ႉၼင်ႇၼၼ် ၽူႈပဵၼ်ပေႃႈပဵၼ်မႄႈၵေႃႈ တူၺ်းႁႂ်ႈလီလီၶႃႈ။ ဢူဝ်ႈ ၵျွင်းၼၼ်ႉ ၸွင်ႇပိူၼ်ႈသွၼ်ပၼ်တၢင်းယဵၼ်ငႄႈလုၵ်ႈလၢင်းၵဝ်ၼေႃႈ။ ႁဵတ်းၸဝ်ႈသၢင်ႈယဝ်ႉ ပဵၼ်လွင်းယဝ်ႉ ပေႃႈမႄႈလႆႈသဵင်ႈငိုၼ်း ပဵၼ်ႁူဝ်သွင်းႁူဝ်သႅၼ်ယဝ်ႉ လုၵ်ႈၸွင်ႇတေလႆႈဢမျၢတ်ႈၼမ်ႉတွၼ်းသင်ၼေႃႈ၊ လုၵ်ႈၸွင်ႇတေပွင်ႇၸႂ် ပိၼ်ႇၸသီႇလႁႃႈပႃး ပႃႇဢၵႃႇမုသု ၸွင်ႇပွင်ႇၸႂ်ၼေႃႈ။ ဢၼ်ၼႆႉ ႁၼ်တၢင်းဢယေးယႂ်ႇသေၵမ်းၶႃႈ၊ ဢမ်ႇလႆႈသဵမ်ႇလႆႈၼႄၶႃႈ။ မွင်တီႈမွင်တၢင်း ပိူၼ်ႈႁဵတ်းပဵၼ်ပၢႆးမၢၵ်ႈမီးမဵဝ်းလဵဝ်၊ လုၵ်ႈဢွၼ်ႇတေပဵၼ်ၼင်ႇႁိုဝ် ပိူၼ်ႈၵေႃႈထႅင်ႈမဵဝ်းၼိုင်ႈ ဢမ်ႇလႆႈဝႃႈႁင်းၽႂ်။ ပီႈၼွင်ႉတႆးႁဝ်းၵေႃႈ တူၺ်းဢဝ် ပီႈၼွင်ႉႁဝ်းၶႃႈၼေႃႈ ဝႃႈၵၢၼ်ၵျွင်းလႂ် တီႈပိူၼ်ႈတေသင်ႇသွၼ်သုင်းမႃႉ ဢေႃးဝႃႇတ ပၼ်လုၵ်ႈလၢင်းႁဝ်း ပၼ်ၸိူဝ်ႉၶိူဝ်းတႆးႁဝ်း ပၼ်လုၵ်ႈလၢၼ်ပီႈၼွင်ႉတႆး တေပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇၵႂႃႇၼႃႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ ၵႂႃႇဝၼ်းတႃႇမိူဝ်းၼႃႈ ၸေႇတၼႃႇပွႆးသၢင်ႈလွင်း တေလႆႈပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈဢဝ်ၼမ်ဝႃႈ ၵူၺ်းၼႃႇဝႃႈ လုၵ်ႈဢွၼ်ႇႁဵတ်းမႃးယဝ်ႉ ပေႃႈမႄႈၵေႃႈလႆႈသဵင်ႈငိုၼ်းႁူဝ်သွင်းႁူဝ်သႅၼ်ၵႂႃႇယဝ်ႉ၊ လုၵ်ႈလၢင်းၵေႃႈဢမ်ႇလႆႈဢလုဢထုၺ်ႇႁၢင်ႈႁေမဵဝ်း၊ ပိင်ႇၺႃႇၺၢၼ်ႇၵေႃႈဢမ်ႇလႆႈ တၢင်းႁူႉၵေႃႈဢမ်ႇလႆႈ ပဵၼ်ၵူၼ်းမိူၵ်ႈၵူၼ်းလိူင်ႈ ပၢႆဢမ်ႇပေႃးၵႂႃႇၸပ်းသီႇလိၵ်ႈမေႃယႃ ၵႂႃႇၸပ်းလဵၼ်ႈမိူၵ်ႈလိူင်ႈထႅင်ႈ ၸိူင်ႉၼင်ႇၼႆ ဢမ်ႇၶႂ်ႈပဵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေဢၢပ်ႈလႆႈၵေႃႈ မီးဝၼ်းတီႈ 14 15 16 17 ၼႆႉၵေႃႈလႆႈလီၼေႃႈ တႃႇတီႈတေဢၢပ်ႈပဵၼ်ၵပီႇ ဢၢပ်ႈႁဵတ်းသၢင်ႈႁဵတ်းလွင်းၵၼ်ၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉတွင်ႈထၢမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸိူဝ်းၸႃႉတေႁဵတ်းသၢင်ႈႁဵတ်းလွင်း ၶၢမ်ႇၸၢင်းၺၢပ်ႈၸၢင်းၵၼ်ၼေႃႈ။ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်ၵေႃႈ တွင်ႈထၢမ်တီႈၼၼ်ႈၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ တီႈတေဢဝ်ႁွႆးပၼ်ၶေႃး ၸဝ်ႈသၢင်ႇမႂ်ႇ မိူဝ်ႈၽွင်းယၢမ်းၶၢမ်ႇသၢင်ႇ ဝၼ်းၶၢမ်ႇသၢင်ႇၼၼ်ႉၼေႃႈ မိူဝ်ႈႁဝ်းၶႃႈပဵၼ်သၢင်ႇလွင်းသေလႄႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်တွင်ႈထၢမ်တီႈၼၼ်ႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 14 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 3 မႂ်ႇ ၶိုၼ်ႈ 5 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ လိူၼ် 3 ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 3 ၼေႃႈ။ ယဝ်ႉၵေႃႈ လိူၼ် 3 တေၵႂႃႇၶိုၼ်ႈမႂ်ႇ 15 ၶမ်ႈ တေပဵၼ်လိူၼ် 3 မူၼ်း ပွႆးၶဝ်ႈယႃႇၵူႉ လိူၼ် 3 ပွႆးလူႇၶဝ်ႈလၢမ်း တေမီးၶိုၼ်ႈၼႂ်းဝၼ်းၸၼေႇ ဝၼ်းသဝ် တီႈ 24 ၼႂ်းလိူၼ်ႁူဝ်တီႈ 2 ၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပုတ်ႉတႁူး ဝၼ်းဝႃႈၼၼ်ႉ ၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ်တေၸႃႉႁႂ်ႈမီး ပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီ လဵင်ႉၸဝ်ႈတီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူး ၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ်ႁဵတ်းၼေႃႈ ပိူၼ်ႈငိူင်ႉဝႄႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းပႃးဢေႃႈ၊ ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ်၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉလႄႈ ၵႂႃႇတႃႇပႆတၢင်းတၢင်းၼမ်ႉ။ ပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ တေၸႃႉႁဵတ်းႁႅင်ႈ ႁူပ်ႉထူပ်းထိုင်ၺႃး ပဵၼ်ဝၼ်းဢွၼ်တၢင်းသုတ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵွပ်ႈပိူဝ်ႈတၢင်းႁိူင်းပိုင်ႈသႂ် ၽြႃးတီႈသႅင်ၶိတုၵ်ႉသႃႇ ၼင်ႇပၢတ်ႈႁႃႈ ပဵၼ်ၼင်ႇပၢတ်ႈသႄႇ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတုၵ်ႉသႃႇ ၼင်ႇပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး တၢင်းၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢူဝ်း မိူဝ်ႈၼႆႉၼၼ်ႉ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈ ဢူဝ်း ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇယဝ်ႉၼႄႇ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီၶႃႈ။ ပၢႆးမၢၵ်ႈမီးလွင်ႈၽုၵ်ႇသွမ်ႈႁဝ်း တေတူဝ်ႈတွၼ်းၵႂႃႇၼႃႈ ပဵၼ်ဝၼ်းမႁႃႇသရေႃးၵ ပႃၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ပုၼ်ႈၽွၼ်းလီ သူးတွင်းတိူင်ႇဢဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇၶႃႈ။ ဢူဝ်း ၸိူဝ်းၸႃႉပဵၼ်ၽူႈဢုပ်ႉပိူင်ႇ ၼႃႈႁိူၼ်းဝႃႈ ၼႃႈၵၢၼ်ဝႃႈ ၼႃႈဝၢၼ်ႈဝႃႈ ၼႃႈမိူင်းဝႃႈ သူးတွင်းတိူင်ႇၵၼ်မိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီ လွင်ႈဢႃႇၼႃႇၵၢၼ်ဢုပ်ႉပိူင်ႇ ၵၢၼ်ယူႇလူၺ်ႈၵၼ်ၶႃႈ ၶိူဝ်းတႆးႁဝ်းၶႃႈ တေပဵၼ်ပုၼ်ႈၽွၼ်းလီၼႃႇ။ ပေႃးႁဝ်းၶႃႈ ၸိူဝ်းၸႃႉ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇဝႃႈႁဝ်းပဵၼ်ၵူၼ်းၵၢပ်ႈပၢၼ်လႂ်ၵေႃႈယဝ်ႉ ၵၢပ်ႈပၢၼ်မႂ်ႇ ၵၢပ်ႈပၢၼ်ၵဝ်ႇၵေႃႈယဝ်ႉၼေႃႈ ၵၼ်တေႃႇတေႃႇၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းၵႂႃႇသိုဝ်ႈတၢင်းဢၵျၢင်ႉၽႂ်ၵေႃႈ ယႃႇပေဝႃႈလႆႈသေႇၼႄတေႃႇၵၼ်ၼေႃႈ။ ႁဝ်းၸိူဝ်းၸႃႉပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ် မွင်ၵေႃႉဢမ်ႇပွင်ႇၸႂ်ၶႃႈ။ ႁႂ်ႈၵေႃႉတီႈပဵၼ်ပေႃႈပဵၼ်မႄႈၼေႃႈ ပေႃႈထဝ်ႈမႄႈထဝ်ႈၸႃႉၸိူဝ်းၼႆႉ ႁႂ်ႈသၵ်ႉၶူဝ်းလဵင်းဝႃႈ သႂ်ႇသိၼ်ပွတ်းၵူၼ်ပွတ်းပၼ်ဝႃႈ ယႃႇပေႁဵတ်းၼေႃႈ။ ပေႃးပဵၼ်လႆႈ ပေႃးႁဝ်းဢမ်ႇၶႂ်ႈပဵၼ်ၽူႈမီးမူတ်ႉမီးၵၢမ်ႇ ပေႃးႁဝ်းဢမ်ႇၶႂ်ႈၶၢၼ်ၸႂ်ၼႂ်းပၢၼ်ၵူၼ်း ႁဝ်းပဵၼ်ၵူၼ်းထဝ်ႈ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ လုၵ်ႈလၢင်းလုၵ်ႈလၢၼ်ႁဝ်း မၼ်းတႄႇၼႃႈႁိူၼ်းယဝ်ႉ မၼ်းဢဝ်ၽူဝ်ယဝ်ႉ မၼ်းဢဝ်မေးယဝ်ႉ မၼ်းၶႂ်ႈႁူႉၸၵ်း ၶႂ်ႈမီးၸူႉယဝ်ႉ ၶႂ်ႈလွၼ်ႇၶူဝ်းလွၼ်ႇလဵင်းႁႃၵၼ်ယဝ်ႉ ႁဝ်းတိုၵ်ႉတေသၵ်ႉၶူဝ်းလဵင်းပၼ်ၶဝ်ယူႇထႅင်ႈ မၼ်းပဵၼ်ပုၼ်ႈၽွၼ်းလီ ပႃႇရမီႇတၢင်းႁိူဝ်ႈႁိူင်းဝႃႇသၼႃႇႁဝ်း မၼ်းတေဝဝ်းမွင်။ ပေႃးၸိူင်ႉၼင်ႇၼၼ် ဢမ်ႇပဵၼ်ပုၼ်ႈၽွၼ်းလီၼႆလႄႈ ၶိူဝ်းတႆးႁဝ်း ပိူၼ်ႈႁွင်ႉဝႃႈ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ ပိူၼ်ႈႁႂ်ႈၵေႃႉတီႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ႁႂ်ႈမႃးသၵ်ႉၶူဝ်းလွႆးလဵင်းပၼ်ႁဝ်း ပိူၼ်ႈဢမ်ႇလီႁဵတ်း။ ပီႈၼွင်ႉႁဝ်းၶႃႈ ႁဝ်းပဵၼ်ၵူၼ်းထဝ်ႈၵေႃႈ လူဝ်ႇပွင်ႇၸႂ် မွင်ၵေႃႉဢမ်ႇပွင်ႇၸႂ် ၵႂႃႇငႅၼ်းႁင်းၵူၼ်းထဝ်ႈ လႃႇႁင်းၵူၼ်းထဝ်ႈ ပွၼ်ႈတၢင်းပေႃႈတၢင်းမႄႈ ႁႂ်ႈသၵ်ႉၶူဝ်းလွႆးလဵင်း သၵ်ႉၶူဝ်းလွႆးလဵင်း သၵ်ႉသိၼ်သၵ်ႉၵုၼ်ႇပၼ်ထႅင်ႈ ဢမ်ႇပဵၼ်ပုၼ်ႈၽွၼ်းလီၼႃႇ။ ပီႈၼွင်ႉႁဝ်းၶႃႈ မွင်ၵေႃႉတၢၼ်ႇမီးၸူၵ်ႈမီးလၢပ်ႈထူၼ်ႈမီးၶႃႈ၊ မွင်ၵေႃႉတၢၼ်ႇလီဝႃႇသၼႃႇ တၢၼ်ႇလီလႆႈ ထုၵ်ႇငိုၼ်းသႅၼ်ငိုၼ်းလၢၼ်ႉ ဢမ်ႇလႆႈၸၢမ်ႇမိူၼ်ၼင်ႇပိူၼ်ႈဢႃႈ။ ၵွပ်ႈၸႃႉၸိူဝ်းၼႆႉဢႃႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဢမ်ႇႁူႉၵုင်ႇႁူႉမုၼ် ၼပ်ႉယမ်တေႃႇၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉႁဝ်းပဵၼ်ၵူၼ်းမႃး ၽႂ်ၶႂ်ႈယူႇလီမၢၵ်ႈမီးၵႂႃႇၼႃႈၵေႃႈ ငိူင်ႉဝႄႈၶႃႈ လွင်ႈၼႆႉ ပဵၼ်တၢင်းၵျၢင်ႉလီၶွင်ၶိူဝ်းတႆးႁဝ်းၼေႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ၊ ၵႅၼ်ႇၼဵပ်ႇတိၼ်ၼဵပ်ႇမိုဝ်းၵေႃႈ လႆႈလီ၊ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉမီးၼႃႈႁိူၼ်းယဝ်ႉၼေႃႈ၊ ၸိူဝ်းၸႃႉပဵၼ်မေး သၵ်ႉၶူဝ်းလွႆးလဵင်းၸႃႉၸိူဝ်းၼႆႉ ယႃႇပေဢဝ်ၶူဝ်းလဵင်းၽူဝ်လႄႈမေး ဢဝ်မႃးၼုၵ်းလေႃးၵၼ် ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ် ဢဝ်ၶူဝ်းလဵင်းပေႃႈထဝ်ႈမႄႈထဝ်ႈဝႃႈ ၽူဝ်ၸဝ်ႈၵျေးၸူးဝႃႈ ဢဝ်ၶဵၼ်းႁူဝ်ဝႃႈ မၢၵ်ႇႁူဝ်ဝႃႈ မႃးၼွၵ်းလေႃးသိၼ် မႃးသၵ်ႉၸွမ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ တေႃႇၽူဝ်ႁဝ်းလႄႈတေႃႇတူဝ်ႁဝ်း။ ၼႃႈႁိူၼ်းႁဝ်း ဢမ်ႇမီးတၢင်းတူဝ်ႈတွၼ်း ဢမ်ႇမီးတၢင်းၵတ်းယဵၼ်လႆႈ။ ပိူၼ်ႈလႄႇၵၼ်ႁဵတ်းၶိူဝ်းတႆးႁဝ်း ဢမ်ႇၸႂ်ႈဝႃႈ ဢယေးယႂ်ႇ မွင်ၵေႃႉ ဢမ်ႇဢယေးယႂ်ႇ ႁဵတ်းၼင်ႇႁိုဝ်ၵေႃႈလႆႈ ႁဵတ်းၵႂႃႇလႃႈ ဢမ်ႇလႆႈႁၢမ်ႈသီး။ ၵူၺ်းၼႃႇ ၽႂ်ၶႂ်ႈယူႇလီမၢၵ်ႈမီးၵေႃႈ ငိူင်ႉဝႄႈၵၼ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢမ်ႇ မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူဝ်းၸႃႉတေတႆႈ သူးတွင်းတိူၼ်ႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၼင်ႇႁိုဝ် ၼၢမ်ႇၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ၽၵ်းတူၵၢၵ်ႇသေႃး သဵၼ်ႈတၢင်း တီႈႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈပိုတ်ႇၽုၺ်ႇပၼ်ႁဝ်း ၼင်ႇႁိုဝ် ဝႃႇသၼႃႇႁဝ်းတေထိုၵ်ႇ ငိုၼ်းၶမ်း ပီႇၸေးၼမ်လိူင်ႇ ဢၼ်ဝႃႈၼၼ်ႉ ဢဝ်ၽႆးၸပ်းတဵၼ်းတႆႈ ဝၼ်းတီႈ 15 ၵျႃႇသပတေး တီႈ 15 သွၵ်ႉၵျႃႇ ဝၼ်းသုၵ်းတီႈ 16 မိူဝ်ႈၽုၵ်ႈလႄႈမိူဝ်ႈႁိုဝ်း သွင်ဝၼ်းၼႆႉၼေႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇ ၵႄႈၵၢင်ဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႇၸေးဝုတ်ႉထုငိုၼ်း ၼႂ်းပၢင်ပွႆးပိၼ်ႇလၢႆး သၢင်ႇၵၢၼ်းၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးလၢႆး တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းလမ်းပုၼ်ႉ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၼႂ်းဝဵင်းလမ်းပုၼ်ႉၶႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်ႉ တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႃးတီႈလမ်းပုၼ်ႉ တီႈဝဵင်းၸဝ်ႈမႄႈၸႃႇမတေႇဝီႇၵေႃႈလႆႈ၊ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၼၼ်ႉၵေႃႈလႆႈ၊ ဢမ်ႇၼၼ် တေၵႂႃႇတီႈတၢင်းလွႆတဝ်ႇ တၢင်းႁွတ်ႈ တီႈတူင်ႇဝဵင်း ဢၼ်ၼႆႉၶႃႈ တူင်ႇဝဵင်း ၸႄႈဝဵင်းႁွတ်ႈ ၸႄႈတွၼ်ႈၵဵင်းမႆႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈၸႅမ်ႇၵေႃႈလႆႈၼေႃႈ တၢင်းလွႆဢိၼ်းထၼူၼ်း ၸၢတ်ႈၸိူဝ်းၼႆႉ တေၵႂႃႇတီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၸႄႈတွၼ်ႈၵဵင်းမႆႇ တၢင်းၵႂႃႇဝဵင်းၶုၼ်ယူမ်းပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယူႇတီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈၸိုဝ်ႈဝႃႈ သႅင်ၼွင်ႉၼၢင်းလႅင် ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ၶၢႆၶဝ်ႈၽၵ်း တီႈပိူၼ်ႈယူႇၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈၼေႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ႁူမ်ႈႁွမ်းပွင်ဝတ်ႉထုငိုၼ်း ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈဝၢၼ်ႈၵျေႃႇလႄးၶႃႈ တီႈႁိူၼ်းပေႃႈလဵင်ႉတွင် ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄးၶႃႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တီႈပဵၼ်ၾႆးလႅင်ၽႅပ်ႉမႅပ်ႉၼၼ်ႉၼေႃႈ ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈ မိူဝ်ႈၼႆႉၵေႃႈ ပီႈၼွင်ႉၵဵင်းႁၢႆး လၢႆလမ်းၶႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇၸမ်ၸမ်ၼႆႉၵေႃႈ မီးဝၼ်းၵျႃႇသပတေး ဝၼ်းၽတ်းတီႈ 15 သွၵ်ႉၵျႃႇ ဝၼ်းသုၵ်းတီႈ 16 ၸၼေႇ ဝၼ်းသဝ်တီႈ 17 ၶႃႈ။ လိူၼ်မူၼ်းဢွၵ်ႇၸွင်ႇလႆႈ လႆႈလီဢေႃႈ ပီႈၼွင်ႉႁဝ်းၶႃႈ လိူၼ်မူၼ်းၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပူႇၸေႃႇမၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလဵင်ႉမိူင်းငၢႆး ပေႃႈလဵင်ႉၵဵင်းလၢဝ် လဵင်ႉၸဝ်ႈတီႈ မိူဝ်ႈၽုၵ်ႈၵၢင်ၼႂ် တဵမ်ၸဝ်ႉ လႆႈလီဢေႃႈ။ ၵျႃႇသပတေး ဝၼ်းၽတ်းတီႈ 15 သွၵ်ႉၵျႃႇ ဝၼ်းသုၵ်းတီႈ 16။ ၵၢၼ်လဵင်ႉၸဝ်ႈတီႈ ပဵၼ်ၽွၼ်းလီ တေႃႇတူဝ်ႁဝ်း တေႃႇၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း။ လဵင်ႉၸဝ်ႈတီႈ ပိူၼ်ႈလဵင်ႉၵၢင်ၼႂ် မိူဝ်ႈဢႃႇယုင်ႇၶိုၼ်ႈ ပီႈၼွင်ႉႁဝ်းၶႃႈ ဢွၼ်တၢင်း 9 မူင်းၵၢင်ၼႂ်။ ၵူၺ်းၼႃႇ ပိူၼ်ႈလဵင်ႉၽီၼၼ်ႉ ပိူၼ်ႈလဵင်ႉၵၢင်ၶမ်ႈ မိူင်းဝူၺ်းဝၢႆး ပေႃးမၼ်းလႅင်းပၢင်ႇၼႃႈႁိူဝ်းၼႃႇ ၽီမၼ်းႁတ်းဢွၵ်ႇမႃးၵိၼ် ပီႈၼွင်ႉႁဝ်းၶႃႈ။ ပိူၼ်ႈတေလဵင်ႉ ၼႂ်းၽွင်းယၢမ်းမိူင်းဝူၺ်းဝၢႆးၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈလဵင်ႉၵၢင်ၶမ်ႈ ပေႃးပဵၼ်လဵင်ႉၽီ။ ၵူၺ်းၼႃႇ ၵၢၼ်လဵင်ႉၸဝ်ႈတီႈ ၸဝ်ႈတီႈဢၼ်ဝႃႈၼၼ်ႉ ပိူၼ်ႈပဵၼ်ၸဝ်ႈတီႈ လူလွမ်လုမ်းလႃး ၼႂ်းႁႆႈၼႂ်းသူၼ် လႅၼ်ႁႆႈလႅၼ်သူၼ် လႅၼ်ႁိူၼ်းလႅၼ်ယေးႁဝ်းၼႄႇ လူလွမ်လုမ်းလႃး ပိတ်ႉၸေးႁဝ်းၼႄႇ ၼၼ်ႉပိူၼ်ႈႁွင်ႉဝႃႈ လဵင်ႉၸဝ်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူင်းငၢႆး ၼႃးဝၢႆ မိူင်းၼႃႉ ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် လုၵ်ႉမႄႈတႅင်မႃး တေယူႇၽၢႆႇသၢႆႉမိုဝ်းႁဝ်း လုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၶႃႈ တီႈပိူၼ်ႈၶၢႆၶိူင်ႈၸၢၵ်ႈၸႂ်ႉၾႆးၼၼ်ႉၼေႃႈ။ တီႈသႅင်ႇၸရိယႃႇသိင်ႇၵိူဝ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉၼေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ႁူမ်ႈႁွမ်းပွင်လႄႈ ပူႇၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၵေႃႈ ၵႂႃႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ မၢၵ်ႇၼပ်ႉၵေႃႈထိုင်ယဝ်ႉၼေႃႈ။ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပၢႆဢမ်ႇပေႃးၵျွင်းပဵင်းလူင် ပွႆးသၢင်ႇလွင်းပီၼႆႉၵေႃႈမီးယူႇၶႃႈၼေႃႈ။ ပေႃးၽႂ်တေၵႂႃႇဢၢပ်ႈၵေႃႈ ၵႂႃႇဢၢပ်ႈဝႆႉဢွၼ်တၢင်းၶႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တေလႆႈမေႃႁေႃး တေလႆႈမေႃလွတ်ႈ ၵႂၢမ်းႁပ်ႉၶၢမ်ႇသိၼ် ၸႃႉၸိူဝ်းၼႆႉၼေႃႈ။ ၵျွင်းပဵင်းလူင်တေမီးပွႆးသၢင်ႇလွင်းၵေႃႈ ဝၢႆးပွႆးသၢင်းၵျၢၼ်ႇ ဝၢႆးပွႆးသွၼ်ၼမ်ႉ ပီႈၼွင်ႉႁဝ်းၶႃႈၼေႃႈ တီႈၵျွင်းပဵင်းလူင်ၶႃႈ။ ၼႂ်းဝဵင်းဝဵင်းႁႅင် ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇ ၼမ်ႉမၼ်း ပตท. သႅင်ႇယႂ်ႇသႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ မၢၵ်ႇၼပ်ႉၵေႃႈထိုင်ယဝ်ႉၶႃႈၼေႃႈ။ ၵႂႃႇတီႈလႂ်ဢမ်ႇတၼ်းၶိုတ်းၵေႃႈ ဢႃးၵူဝ်းပွင်လႅင်း တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇလႆႈၶႃႈ။ မိူဝ်ႈၽုၵ်ႈလူး ပေႃႈၸေးလေးႁဵတ်းသင်လီဢေႃႈ ဢမ်ႇလီႁဵတ်းသင်ၶႃႈ လႆႈၶႃႈ ယွၼ်းလိုဝ်ႈၵႅပ်ႈၼိုင်ႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၸၢႆးပၢၼ်သႅင် ၸူႉႁၵ်ႉၼွင်ႉၸၢႆး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်း မုၼ်ငဝ်ႈၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈထွမ်ႇတဵင်ႈငဝ်း တေႃႇထိုင်ပၢႆ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ၼမ်ႉၵႂၢမ်းၸၢႆးပၢၼ်သႅင် ၸူးႁၵ်ႉၼွင်ႉၸၢႆး ပဵၼ်ၼင်ႇၼႆၶႃႈ။ လေႃးမူၼ်းတူၼ်ၸႂ် မိူဝ်ႈလႂ်ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်လီမူၼ်ႈလီပျေႃႇယူႇတႃႇသေႇၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇၼေႃႈ။ ဢၼုမေႃးတၼႃႇ သႃႇထု ၸွမ်းပေႃႈလုင်းယမ်ႇမ လႄႈ လုၵ်ႈလၢင်းၶႃႈႁဝ်းၶႃႈ လုၵ်ႈလၢင်းႁဝ်းၶႃႈ ၸိုဝ်ႈဝႃႈ ၸၢႆးသၢမ် ယဝ်ႉၵေႃႈ ၼၢင်းၽွင် ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼ တၢင်းလီ ၶမ်းႁွမ် ၼမ်းသႃႇ မႄႈၵႅၼ်ႇ လုင်းၶမ်း ဢူဝ်း ပီႈၼွင်ႉတၢင်းမႄႈဢၢႆးၶႃႈ ၼႆႉၼေႃႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ပွင်ဝတ်ႉထုငိုၼ်းမႃးထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ထိုင်ပေႃႈၸေးလေးပၢၼ်ၵဝ်ႇၶႃႈ မႂ်ႇသုင်ၶႃႈ မႂ်ႇသုင် ၵူႈၸဝ်ႈၵူႈပႃးၶႃႈ ၵူႈၵေႃႉၵူႈၵူၼ်းၼေႃႈ။ ဢၼ်ၼႆႉၵေႃႈ တႃႇၼတၢင်းလီၶွင်ၼၢင်းမွၼ်း ပေႃးဢမ်ႇမွၼ်းၵေႃႈမွၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈတႅမ်ႈမႃးၶႃႈ လိုမ်းဢဝ်မၢၼ်ႇတႃမႃးမိူဝ်ႈၼႆႉၼေႃႈ။ တင်းလုၵ်ႈလၢင်းၶႃႈ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇဝႆႉ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၶႃႈ။ တႃႇၼတၢင်းလီ ၸိုဝ်ႈဝႃႈ ပီႈၼၢင်းၶမ်း ယဝ်ႉၵေႃႈ လုၵ်ႈယိင်းၼၢင်းမူဝ် ယူႇပွၵ်ႉ 5 ဝၢၼ်ႈပၢင်ၵၢတ်ႇ ပီႈၼွင်ႉဝဵင်းမိူင်းၵိုင်ၶႃႈၼႆႉၼေႃႈ လႆႈႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၶႃႈ။ ပုၼ်ႈၼိုင်ႈ 100 ဝၢတ်ႇ လူႇပၼ်မႄႈထဝ်ႈၸၢင်းလူး 100 ၶႃႈ။ ပုၼ်ႈတႃႇၸၢတ်ႈၼႆႉၸၢတ်ႈၼႃႈ ထႅင်ႈ 200 ဝၢတ်ႇ ၼႂ်းထူင်ထွင်ပွင်ၵၼ်မႃး ပဵၼ်ဝတ်ႉထုငိုၼ်းတင်းသဵင်ႈ 300 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၼေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇၶႃႈ။ ၶႃႈႁဝ်းလုၵ်ႈလၢင်း တၢင်းႁိူၼ်းတၢင်းယေးဢေႃႈ တႃႇၼတၢင်းလီ ၸဝ်ႈတၵႃႇသတ်ႉထႃႇ ၼၢင်းသုၺ်ႇ ယဝ်ႉၵေႃႈ ၸၢႆးၵေႃႇၶမ်း ၼၢင်းဢွမ် ၼၢင်းၸၢမ်ႁွမ် တၢင်းႁိူၼ်းတၢင်းယေးၶႃႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ဝတ်ႉထုငိုၼ်း 100 ၼိုင်ႈၶၼ် 110 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ပေႃႈမၢတ်ႈ မႄႈပဝ်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈၼေႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁူမ်ႈၵၼ်သၢင်ႈပႃႇရမီႇ ပွင်လေႃးၵၼ်ဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 100 သွင်ၶၼ် 120 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ၼႃႇမၸိုဝ်ႈသဵင် တိုၵ်ႉလႆမႃးၼွင်ႉမႃး ၵွပ်ႈပိူဝ်ႈပႃႇရမီႇၶူးဝႃးၸဝ်ႈႁဝ်းၶႃႈၼႆလႄႈ ၵၢၼ်သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း လႆႈၸႃႇၵ ဢေႃႇၸႃႇဢႃႇႁႃႇရ ၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈလူႇတူၼ်ႈငိုၼ်း ၽုၵ်ႇသွမ်ႈတူၼ်ႈငိုၼ်း ၽုၵ်ႇသွမ်ႈဢုၵ်ႉၸႃႇပိၵ်ႉၸေးဝႆႉ ၼႂ်းပၢၼ်ၵူၼ်း ၽႂ်လႂ်တေလႆႈလႃႇ ၵေႃႉလႂ်ႁဵတ်းၵေႃႉၼၼ်ႉၵေႃႈလႆႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်းၼေႃႈ ပီႈၼွင်ႉၵဵင်းတုင်ၸႃႉၸိူဝ်းၼႆႉ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႉၸေႃႇမၢၵ်ႇၼပ်ႉ 16 ၸၢတ်ႈ လွတ်ႈလႆႈ ၸိူဝ်းၸၢတ်ႈတေႁဵတ်းပွႆးသၢင်ႈလွင်းၵၼ်ၼႃႇ ပီႈၼွင်ႉႁဝ်းၶႃႈ ယႃႇပေလိုမ်းၼေႃႈ။ ပေႃးထိုင်ၵေႃႈ ဢမ်ႇတၼ်းၶိုတ်းပိူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ မႄႈၸၼ်ႁူၺ်ႈၶႆႇ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် မွၵ်ႈ 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ လဵပ်ႈၵႂႃႇတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေမႃးထိုင် သႅင်ႇၼမ်ႉမၼ်း ပตท. တီႈသီႇယႅၵ်ႈလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈၶႃႈ။ ပေႃးၼွၵ်ႈဝဵင်း တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်ယူႇတီႈၼႃႈသႅင်ႇၼေႃႈ။ လွႆဝႃးဝီး လွႆၸၢင်ႉမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ တီႈမႄႈသူၺ်ၼေႃႈ။ ၶိုၼ်ႈၵႂႃႇပႃႈၼိူဝ် တေယူႇၽၢႆႇသၢႆႉမိုဝ်းႁဝ်း ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၵၸၢၼ် ပုင်ႇၼမ်ႉမႆႈၵေႃႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ဢမ်ႇၼၼ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉၶႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၵူၼ်းဝၼ်းပုၵ်ႉတေႃႇႁူး ဝၼ်းပုတ်ႉ ဢၼ်ဝႃႈၼၼ်ႉ ပိူၼ်ႈတေလႆႈၽႄပဵၼ်သွင်ၶိင်ႇၼေႃႈ။ ပေႃးႁဝ်းၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ဝၼ်းပုၵ်ႉတေႃႇႁူးၼၼ်ႉ ပိူၼ်ႈႁွင်ႉဝႃႈ ပုၵ်ႉတေႃႇႁူးၵၢင်ၶိုၼ်း၊ ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူးၶႃႈ။ ပေႃးၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပုၵ်ႉတေႃႇႁူးၵၢင်ဝၼ်းၼေႃႈ။ ပုၵ်ႉတေႃႇႁူးၵၢင်ၶိုၼ်း ယႃႇႁူး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ်ၶႃႈ။ ပေႃးပဵၼ်ပုၵ်ႉတေႃႇႁူးၵၢင်ဝၼ်း ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ၵူၺ်းၼႃႇဝႃႈ ၸိူဝ်းၸႃႉတေၵႂႃႇသိုဝ်ႉၵၼ် မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်း ယႃႇပေႁဵတ်းႁၢင်ႈႁဵတ်းၽၢင် ယႃႇပေၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ႁႂ်ႈၼုင်ႈၶူဝ်းလဵင်းသီၶၢဝ် သီၶွင်ႇ သီလႅင်ၼႄႇ ၸႃႉၸိူဝ်းၼႆႉ သီပိူၵ်ႇမၢၵ်ႇၸွၵ်းၼႄႇ သီၶမ်းၼႄႇ သီၶၢဝ် သီၶဵဝ်ၼႄႇ ၸႃႉၸိူဝ်းၼႆႉ ဢဝ်ၶီႈတဝ်ႈၼႂ်းမုၵ်ႉၽႆး တႃးဢူင်မိုဝ်းသွင်ၽၢႆႇ တႃးဢီးလဵဝ်ၵူၺ်းၶႃႈ။ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၶႃႈ ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉ။ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ဢဝ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၼႆႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉၶႃႈ။ ၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉတႄႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 15 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈဢေႃႈ။ လိူၼ်ပီႈၼွင်ႉတႆးႁဝ်းတႄႉ ပဵၼ်လိူၼ် 3 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢၼ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉတေၼႃးႁိူၼ်းတႃယေးလႄႈ သိုဝ်ႉသတ်းလဵင်ႉ ၽႂ်လႂ်ႁဵတ်းၵႂႃႇ လူႉႁၢႆတၢႆပႅတ်ႈၵၼ်ၵႃႈ ဢမ်ႇလီႁဵတ်းလႃးလႃး။ လိူၼ် 3 ပဵၼ်လိူၼ်ၵိၵ်ႈပႃႇၼေႃႈ။ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢမ်ႇလီတေၸႃႉဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် မွင်ၵေႃႉတေဢဝ်ၶဝ်ႈမႂ်ႇၵႂႃႇတမ်ႁဵတ်း တေႁဵတ်းၶဝ်ႈယႃႇၵူႉလိူၼ် 3 တေဢဝ်ၶဝ်ႈသႂ်ႇၶဝ်ႈလၢမ်လူႇ ဢမ်ႇပႆႇလီႁဵတ်းၼေႃႈ။ လွင်ႈၶဝ်ႈမိူဝ်ႈၽုၵ်ႈငိူင်ႉဝႄႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ပီႈၼွင်ႉဝဵင်းလမ်းပၢင်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ။ ပေႃးၼႂ်းဝဵင်းလမ်းပၢင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼ်ႈၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပလႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၼေႃႈ။ ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈၵျွင်းဝတ်ႉၽြႃးသိင် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ၸမ်တေသဵင်ႈယဝ်ႉၼေႃႈ။ ပေႃးသဵင်ႈယဝ်ႉၵေႃႈသဵင်ႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၶိုင်ပွင်ပၼ်ယဝ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ပုၵ်ႉၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မိူဝ်ႈၽုၵ်ႈၼႆႉ သူးတွင်းတိူင်း ၵဵဝ်ႇလူၺ်ႈလွင်ႈၸူၵ်ႈလွင်ႈလၢပ်ႈၼႄႇ ပွႆႇၵူႈပွႆႇႁိမ်ၼႄႇ ၸွမ်းတွင်ႈထၢမ်ဢဝ်ငိုၼ်းၶမ်း ပိတ်ႉၸေးတီႈယၢမ်းပွႆႇၵူႈပွႆႇႁိမ်ၵႂႃႇၼႄႇ။ ဢလူဝ်းလူဝ်း မိူဝ်ႈၽုၵ်ႈၶႅမ်ႉလီၼႃႇ ၵၢင်ၼႂ်လႆႈၵၢင်ၶမ်ႈလီၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်းလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထရိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ငိုၼ်းၶမ်း ပိတ်ႉၸေးတီႈယၢမ်းပွႆႇၵူႈပွႆႇႁိမ်ၵႂႃႇ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ။ မိူဝ်ႈၽုၵ်ႈၼႆႉ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိင်ႇၼႃႇလီႇၵွင်းမွင်းယၢမ်းပေႉလုၵ်ႈဝၼ်း ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆးလႄႈ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင်ဝၢႆးမူင်းၶႂၢႆး ၶိင်ႇၼႆႉၶႃႈ တီႈတေတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းလႆႈ ပဵၼ်ၸဝ်ႈၶွင်မၢၵ်ႇၼပ်ႉလႆႈ တီႈတေႁဵတ်းပွႆးသၢင်ႇလွင်းၵၼ်ၼေႃႈ။ ဢဝ်လုၵ်ႈလၢင်း ဢၢပ်ႈႁဵတ်းၵပီႇ ဢၢပ်ႈႁဵတ်းလွင်းႁဵတ်းသၢင်ႇၵၼ်ၼႆၵေႃႈ ယႃႇပေလိုမ်းၶႃႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မိူင်းပၼ်ႇ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်းၵေႃႈ တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ လႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း မိူင်းတႆးပွတ်းႁွင်ႇ ၵႂႃႇၵပ်းသိုပ်ႇတီႈတၢင်းယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၼေႃႈ။ ဝတ်ႉထုငိုၼ်းၶၢဝ် တေလူႇၵၢပ်ႇဢၢပ်ႇ ယၢပ်ႇၼမ်ႉၶႂၢမ်းတဝ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 3 လွင်ႈ 8 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇတူင်ႇ ဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈႁူမ်ႈႁွမ်းပွင် ၶႂ်ႈသၢင်ႈပႃႇရမီႇ ၶႂ်ႈၽုၵ်ႇသွမ်ႈ တူၼ်ႈငိုၼ်းတူၼ်ႈၶမ်း တူၼ်ႈဢုၵ်ႉၸႃႇပိၵ်ႉၸေး ဝႆႉၸွမ်းၵၼ် ၼႂ်းပၢၼ်ၵူၼ်း မိူဝ်ႈၼႆႉႁဵတ်းဝႆႉ ထႃႈမိူဝ်းၼႃႈ ၼင်ႇႁိုဝ်တေလႆႈၸၢမ်းလႆႈၸႂ်ႉၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈ ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ လႆႈၸၢမ်းၸေးၸိမ် တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ၵႂႃႇတၢင်းလႂ်ပႆတၢင်းလႂ် ယူႇတီႈလႂ်ၵေႃႈ ၶႅၼ်းတေႃႈႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၶႂ်ႈလႆႈႁူတ်းလူတ်ႉၼႃး ၶႂ်ႈလႆႈလူတ်ႉလႃးၵႃးၶီႇ ႁႆႈၼႃးၽႃသူၼ်ၵေႃႈလႄႈသင် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼွင်ႉၼွင်ႉ ၼွင်ႉၼွင်ႉဢွၼ်ႇပီႈႁၵ်ႉဢိူၺ်း မိူဝ်ႈၶဝ်တီႈလႂ်ၵေႃႈ လွင်ႈငိၼ်းၵႂၢမ်းသင်ႇသွၼ် ပႆၵူၼ်းတိုဝ်း ယႃႇလႅၼ်ႈၽိတ်းႁၢင်ႈ ပႆၵူၼ်းတၢင်း ယႃႇလႅၼ်ႈၽိတ်းၵူၼ်း ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၵႂၢမ်းၵူႈမွၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ႇထၢၼ်ႇလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်းဢိူဝ်ႈ။ မိူဝ်ႈပႆႇပဵၼ်ၼႆ ၼွင်ႉၼၢင်းဢိူၺ်း ဝူၼ်ႉတူၺ်းၸိူဝ်းၵိူဝ်းသေ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ တူၵ်းၸွၵ်းလႄႈ ဢမ်ႇၶႂ်ႈမွင်းႁၢင်ႈ ပၢင်တၢႆလႄႈ ဢမ်ႇၶႂ်ႈမွင်းၼွၵ်ႈ ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၼွင်ႉယႃႇဝႃႈဢမ်ႇမီး ပေႃးဝၼ်းၼိုင်ႈၼႆ သူတေလႆႈတူၺ်းၵႂႃႇ ၶိူဝ်းတႆးလူင်ၼႆႉ သူတေဝၢႆႇၼႃႈပႅတ်ႈ ၼၢင်းၵႂႃႇလူလွမ်တူၺ်း ငိုၼ်းလႄႈၶမ်းပိူၼ်ႈၼမ် ၼၢင်းၸွမ်းမိူဝ်ႈၵႂႃႇ မၼ်းဢမ်ႇႁိုင်သင်